မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ၶၢဝ်ႇတရႄႇလႅဝ်ႁဝ်းၶဝ် တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်ၶၢဝ်ႇ ၵေႃႉႁၢၼ် RCSS/SSA လႄႈ ၵူၼ်းမိူင်း ႁူမ်ႈၵၼ်သိုဝ်ႈတၢင်းႁဵတ်းၶူဝ် ၼႂ်းၸႄႈဝဵင်းလွၵ်ႇၸွၵ်ႇ။ မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 5 ပီ 2025 လိူၼ် 6 မႂ်ႇ 11 ၶမ်ႈ ပီတႆး 2119 ၼီႈ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ၼႂ်းတပ်ႉၵွင် 672 ၸုမ်းၶိုၵ်ႉတွၼ်း လႄႈ ၵူၼ်းမိူင်းၼႂ်းပိုၼ်ႉတီႈ ႁူမ်ႈၵၼ်သိုဝ်ႈတၢင်းႁဵတ်းၶူဝ် ၼႂ်းၸႄႈဝဵင်းလွၵ်ႇၸွၵ်ႇ ၸိုင်ႈတႆးပွတ်းၸၢၼ်း တီႈၼိုင်ႈ။ ယူႇတီႈၵူၼ်းမိူင်းၵေႃႈ ပဵၼ်ဢၼ်ယိၼ်းၸူမ်းထိုင် ၵေႃႉႁၢၼ်ၶဝ်တင်းသဵင်ႈ ဢၼ်လႆႈမႃးၸွႆႈထႅမ် ႁူမ်ႈႁဵတ်းႁူမ်ႈသၢင်ႈၸွမ်းၵူၼ်းမိူင်းၼၼ်ႉ တႄႉတႄႉယူႇၼႆယဝ်ႉ။ သိုပ်ႇမႃးထႅင်ႈၶၢဝ်ႇ ယွၼ်ႉၵၢၼ်ၶုတ်းႁႄႈသေ ၵူၼ်းမိူင်းၸၢဝ်းလွႆ ၼႄၵၢင်ၸႂ်တေႃႇသိုၵ်းလွႆ TNLA တီႈၼမ်ႉၶမ်း။ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 5 ပီ 2025 လိူၼ် 6 မႂ်ႇ 9 ၶမ်ႈ ပီတႆး 2119 ၼီႈ ပီႈၼွင်ႉၸၢဝ်းလွႆ ဝၢၼ်ႈၸၢၵ်ႈ ဢိူင်ႇပၢင်ယုၵ်ႇ ၸႄႈဝဵင်းၼမ်ႉၶမ်း ႁူဝ်ၵူၼ်းမွၵ်ႈ 100 ပၢႆ ႁူမ်ႈၵၼ်ၵႂႃႇၼႄၵၢင်ၸႂ်တေႃႇၸုမ်းသိုၵ်းလွႆ TNLA ၸိူဝ်းဢၼ်ၵႂႃႇၶုတ်းဢဝ်ႁႄႈ သီႇလီႇၵုၼ်ႇ တီႈသၼ်လွႆ ႁိမ်းဝၢၼ်ႈၸၢၵ်ႈၼၼ်ႉၼႆယဝ်ႉ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ယွၼ်ႉသိုၵ်းလွႆ TNLA ၶဝ် ႁူမ်ႈတင်းၶွမ်ႇပၼီႇ လႄႈ ၸဝ်ႈငိုၼ်းသႃႇၶဝ် မႃးၶုတ်းဢဝ်ႁႄႈသီႇလီႇၵုၼ်ႇလႄႈ မီးလွင်ႈတုမ်ႉတိူဝ်ႉတေႃႇ သၽႃႇဝသိင်ႇဝႅတ်ႉလွမ်ႉႁႅင်းၼႆသေ ယူႇတီႈသင်ႇၶၸဝ်ႈလႄႈ ၵူၼ်းမိူင်းၸၢဝ်းလွႆ ဝၢၼ်ႈၸၢၵ်ႈ ၸင်ႇလႆႈဢွၼ်ၵၼ်ၵႂႃႇၼႄၵၢင်ၸႂ်တေႃႇသိုၵ်းလွႆ TNLA ၶဝ် ဢွင်ႈတီႈဢၼ်ၶဝ်ၶုတ်းႁႄႈၼၼ်ႉဢေႃႈ ဝႃႈၸိူင်ႉၼင်ႇၼႆ။ လႆႈႁူႉဝႃႈ ႁိၼ်ႁႄႈသီႇလီႇၵုၼ်ႇ ဢၼ်သိုၵ်းလွႆ TNLA ဢွၼ်ၶွမ်ႇပၼီႇမႃးၶုတ်းၼၼ်ႉ သူင်ႇၶၢႆၸူးမိူင်းၶႄႇသေ ၽၢႆႇတၢင်းမိူင်းၶႄႇၶဝ် ၶိုၼ်းဢဝ်ၵႂႃႇၸႂ်ႉတိုဝ်းၼႂ်းႁူင်းၵၢၼ် လႄႈ ႁဵတ်းဢွၵ်ႇၶူဝ်းၶွင်ၶိူင်ႈၸႂ်ႉတိုဝ်း လၢႆလၢႆလွင်ႈၼႆယဝ်ႉ။ သိုပ်ႇမႃးထႅင်ႈၶၢဝ်ႇ ၵူၼ်းၸၢႆးဝဵင်းသီႇပေႃႉၵေႃႉၼိုင်ႈ ယဵပ်ႇၺႃးမၢၵ်ႇႁိမ်းတပ်ႉၵဝ်ႇသိုၵ်းမၢၼ်ႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 5 ပီ 2025 လိူၼ် 6 မႂ်ႇ 11 ၶမ်ႈ ပီတႆး 2119 ၼီႈ ယၢမ်းၵၢင်ဝၼ်း 12 မူင်းပၢႆၼၼ်ႉ ၵေႃႉပဵၼ်ၸၢႆးဢၢႆႈလၢဝ် ဢႃႇယု 35 ပီ ၵႂႃႇယဵပ်ႇၺႃးမၢၵ်ႇမႅင်းၽင်လိၼ် ႁိမ်းတပ်ႉၵဝ်ႇသိုၵ်းမၢၼ်ႈ တီႈဝၢၼ်ႈၵုင်းၸူင် ၸႄႈဝဵင်းသီႇပေႃႉသေ ၸၢၵ်ႇမၢၵ်ႇတိူဝ်ႉၺႃးတီႈၶႃမၼ်းၽၢႆႇၶႂႃ လႆႈမၢတ်ႇၸဵပ်းႁၢဝ်ႈႁႅင်းၼႆယဝ်ႉ။ ၵူၼ်းမိူင်းၵေႃႉၼိုင်ႈလၢတ်ႈၼႄဝႃႈ မၼ်းၵႂႃႇၽၼ်းၽိုၼ်း တီႈႁိမ်းတပ်ႉၵဝ်ႇသိုၵ်းမၢၼ်ႈ တပ်ႉ ၶလယ 23 ၼၼ်ႉဢေႃႈ။ ဢမ်ႇသၢင်ႇထုၵ်ႇသေ ယဵပ်ႇၺႃးမၢၵ်ႇတႅၵ်ႇၼႆဢေႃႈ။ ၶႃၽၢႆႇၶႂႃမၼ်းၸၢႆး လႆႈမၢတ်ႇၸဵပ်းႁၢဝ်ႈႁႅင်း ဢဝ်တူဝ်မၼ်းသူင်ႇထိုင်ႁူင်းယႃယဝ်ႉၼင်ႇၵွၼ်ႇ။ ၸွင်ႇထိုင်တီႈတေလႆႈတတ်းၶႃပႅတ်ႈႁိုဝ် ဢၼ်ဝႃႈၼၼ်ႉတႄႉ ပႆႇၸၢင်ႈလၢတ်ႈၼႆယဝ်ႉ။ လိူဝ်သေၼၼ်ႉ ယင်းသိုပ်ႇလၢတ်ႈထႅင်ႈဝႃႈ ၼႂ်းတပ်ႉၵဝ်ႇသိုၵ်းမၢၼ်ႈၼၼ်ႉ မိူဝ်ႈဢွၼ်တၢင်းၵေႃႈ ယၢမ်ႈမီးၵူၼ်းၵႂႃႇယဵပ်ႇၺႃးမၢၵ်ႇတႅၵ်ႇယဝ်ႉပွၵ်ႈၼိုင်ႈ။ သိုၵ်းမၢၼ်ႈၶဝ် တေလႅပ်ႈၵၢင်ဝႆႉ ၽွင်းပဵၼ်ပၢင်တိုၵ်းၸွမ်းသိုၵ်းလွႆ TNLA မိူဝ်ႈပၢင်တိုၵ်း 1027 ပွၵ်ႈၵမ်းသွင်ၼၼ်ႉဢေႃႈ။ ဝၢႆးၼၼ်ႉ သိုၵ်းလွႆၶဝ် တိုၵ်းသိမ်းလႆႈသေ သမ်ႉဢမ်ႇၽဵဝ်ႈပႅတ်ႈမၢၵ်ႇမႅင်း ဢၼ်သိုၵ်းမၢၼ်ႈၶဝ် ႁၢင်ႈၵၢင်ဝႆႉၼၼ်ႉလႄႈ ၸင်ႇပဵၼ်ၽေးတေႃႇၵူၼ်းမိူင်းလႄႈ ဝူဝ်းၵႂၢႆး ဢၼ်ယူႇသဝ်းၸွမ်းၸိူဝ်းၼၼ်ႉ လၢတ်ႈၼႄၼင်ႇၼႆ။ မိူဝ်ႈပူၼ်ႉမႃး ၼႂ်းလိူၼ်ထူၼ်ႈ 4 ပီ 2025 ၼၼ်ႉ မီးၵူၼ်းၸၢႆး ဢႃႇယု 50 ပၢႆ ၵေႃႉၼိုင်ႈ ၵႂႃႇယဵပ်ႇၺႃးမၢၵ်ႇတႅၵ်ႇ တီႈၼႂ်းတပ်ႉၵဝ်ႇသိုၵ်းမၢၼ်ႈ ၶလယ 23 ၼၼ်ႉ မိူၼ်ၵၼ်သေ လူႉသုမ်းၵႂႃႇတိၼ်ၶွၼ်ၼိုင်ႈၼႆယဝ်ႉ။ သိုပ်ႇမႃးထႅင်ႈၶၢဝ်ႇ ဢိၼ်းတီးယႃး ယိုဝ်းမၢၵ်ႇမီးသၢႆးသႂ်ႇမိူင်းပႃႇၵိတ်ႉသတၢၼ်ႇ။ မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 5 ပီ 2025 လိူၼ် 6 မႂ်ႇ 11 ၶမ်ႈ ပီတႆး 2119 ၼီႈ ဢိၼ်းတီးယႃး လႆႈပိုတ်းယိုဝ်းသႂ်ႇ ၼႂ်းပွတ်းတွၼ်ႈ ၶႅတ်ႉသမီးယႃး ပွတ်းဢၼ်ယူႇၽၢႆႇတႂ်ႈၵၢၼ်ဢုပ်ႉပိူင်ႇပႃႇၵိတ်ႉသတၢၼ်ႇ ၵဝ်ႈဢွင်ႈတီႈလႄႈ ၽၢႆႇပႃႇၵိတ်ႉသတၢၼ်ႇ ပိုၼ်ၽၢဝ်ႇတေတုမ်ႉတွပ်ႇၶိုၼ်းၼႆယဝ်ႉ။ လွင်ႈဢိၼ်းတီးယႃး ပိုတ်းယိုဝ်းသႂ်ႇ ၼႂ်းပွတ်းတွၼ်ႈ ၶႅတ်ႉသမီးယႃး ပွတ်းဢၼ်ယူႇၽၢႆႇတႂ်ႈၵၢၼ်ဢုပ်ႉပိူင်ႇပႃႇၵိတ်ႉသတၢၼ်ႇၼၼ်ႉ ပဵၼ်ၵၢၼ်တုမ်ႉတွပ်ႇ ဢၼ်မီးၵၢၼ်ပိုတ်းယိုဝ်းသႂ်ႇ ၼႂ်းပွတ်းတွၼ်ႈ ၶႅတ်ႉသမီးယႃး ဢၼ်ယူႇၽၢႆႇတႂ်ႈၵၢၼ်ဢုပ်ႉပိူင်ႇဢိၼ်းတီးယႃး မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2025 သေ ႁဵတ်းႁႂ်ႈမီးၵူၼ်းလူႉတၢႆ 26 ၵေႃႉ ၵမ်ႈၼမ်ပဵၼ်ၽူႈၸၢႆးႁိၼ်ႇတူႇလႄႈ ယုမ်ႇယမ်ဝႃႈ ပဵၼ်ႁွႆးမိုဝ်းၸုမ်းယိပ်းၵွင်ႈၵၢင်ႇ လတ်ႉသၵၢၼ်ႇဢီႇထႆးပႃႇ ၼႂ်းပႃႇၵိတ်ႉသတၢၼ်ႇ ၼႆသေတႃႉ တေႃႇထိုင်ယၢမ်းလဵဝ် ဢမ်ႇမီးၸုမ်းလႂ် ဢွၵ်ႇမႃးယွမ်းႁပ်ႉဢဝ်ပုၼ်ႈၽွၼ်း ဝႃႈၼႆ။ ၽၢႆႇတၢင်းပႃႇၵိတ်ႉသတၢၼ်ႇ လၢတ်ႈဝႃႈ ယွၼ်ႉၵၢၼ်ပိုတ်းယိုဝ်းဢိၼ်းတီးယႃး မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 5 ပီ 2025 ၼႆႉသေ ႁဵတ်းႁႂ်ႈမီးၵူၼ်းလူႉတၢႆ 31 ၵေႃႉ မၢတ်ႇၸဵပ်းထႅင်ႈ 57 ၵေႃႉ ၼႆသေတႃႉ ၽၢႆႇတၢင်းဢိၼ်းတီးယႃးၵေႃႈ လၢတ်ႈဝႃႈ ပႃႇၵိတ်ႉသတၢၼ်ႇ လႆႈယိုဝ်းမၢၵ်ႇလူင် ၶၢမ်ႈလႅၼ်ၶႅၼ်ႇၼႃႈလိၼ် ၼႂ်းပွတ်းတွၼ်ႈၶႅတ်ႉသမီးယႃး ၶဝ်ႈၵႂႃႇၼႂ်းဢိၼ်းတီးယႃးသေ ႁဵတ်းႁႂ်ႈမီးၵူၼ်းလူႉတၢႆၵႂႃႇယဝ်ႉ 15 ၵေႃႉ မၢတ်ႇၸဵပ်းထႅင်ႈလၢႆသိပ်းၵေႃႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈဢိၼ်းတီးယႃး ပိုတ်းယိုဝ်းသႂ်ႇၼႂ်းပႃႇၵိတ်ႉသတၢၼ်ႇ ပွၵ်ႈၵမ်းၼႆႉ ၽၢႆႇတၢင်းပႃႇၵိတ်ႉသတၢၼ်ႇၵေႃႈ တေတုမ်ႉတွပ်ႇၶိုၼ်းလႄႈ ယူႇတီႈၸွမ်ၽွင်းလူင်ပႃႇၵိတ်ႉသတၢၼ်ႇ ပၼ်ၽၢင်ႉလၢတ်ႈဝႃႈ ပႃႇၵိတ်ႉသတၢၼ်ႇ တေတွပ်ႇတႅၼ်းပၼ်ၵူၼ်းၸိူဝ်းလႆႈလူႉတၢႆၵႂႃႇၼၼ်ႉၼႆယဝ်ႉ။ ဢိၼ်းတီးယႃးလႄႈပႃႇၵိတ်ႉသတၢၼ်ႇ ပဵၼ်ၸိုင်ႈမိူင်းဢၼ်မီးမၢၵ်ႇၼိဝ်းၶလီးယႃး တင်းသွင်ၸိုင်ႈမိူင်းလႄႈ မီးႁၢႆးငၢၼ်းမိူၼ်ၵၼ်ဝႃႈ တင်းသွင်ၸိုင်ႈမိူင်းၼႆႉ မီးမၢၵ်ႇၼိဝ်းၶလီးယႃး မွၵ်ႈ 170 လုၵ်ႈ။ ၵူၺ်းၵႃႈ Times of India လၢႆးငၢၼ်းၵၢၼ်လၢမ်းၶၢတ်ႈဝႃႈ ဢိၼ်းတီးယႃး မီးမၢၵ်ႇၼိဝ်းၶလီးယႃး 180 လုၵ်ႈလႄႈ ပႃႇၵိတ်ႉသတၢၼ်ႇသမ်ႉ မီးယူႇတီႈ 170 လုၵ်ႈၼႆ လႆႈႁပ်ႉႁူႉၸွမ်းၶၢဝ်ႇ မီးၼင်ႇၼႆၶႃႈ။ ယိၼ်းၸူမ်းလႄႈ ၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉ ၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။